မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉႁဝ်းၶႃႈ ၵူႈၵေႃႉၶႃႈ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈၼေႃႈ။ သိုၵ်းမၢၼ်ႈၶိုၼ်ႈယိုဝ်း SSPP တီႈမိူင်းပေႃႈ ၸႄႈဝဵင်းမူႇၸေႊ ဝႃႈၸိူင်ႉၼင်ႇၼႆၶႃႈ။ သိုၵ်းလူင်ပွင်ၸိုင်ႈမၢၼ်ႈ ၶိုၼ်ႈလေႃႇယိုဝ်းသိုၵ်းတႆး SSPP လႄႈ ၸုမ်းဢူၺ်းလီ တီႈမိူင်းပေႃႈ ၸႄႈဝဵင်းမူႇၸေႊ ႁၢဝ်ႈႁႅင်း ဝႃႈၸိူင်ႉၼင်ႇၼႆ။ ပူၼ်ႉမႃးမိူဝ်ႈဝၼ်းထီႉ 19 လိူၼ်ထူၼ်ႈ 12 ပီ 2020 ၶၢဝ်းယၢမ်းႁူဝ်ၶမ်ႈ 5 မူင်း 50 ၼၼ်ႉၼႆၶႃႈ သိုၵ်းလူင်ပွင်ၸိုင်ႈမၢၼ်ႈ တပ်ႉ ၶလယ 79 ပႃႈတႂ်ႈ တပ်ႉမ 99 ၶိုၼ်ႈယိုဝ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢၼ်ပၵ်းဝႆႉတီႈလွႆၵွင်းတုၺ် ႁၢင်ႇၵႆဝၢၼ်ႈမိူင်းပေႃႈ မွၵ်ႈ 2 ၸူဝ်ႈမူင်း ၼႂ်းဢိူင်ႇမိူင်းပေႃႈ ဝဵင်းပၢင်သၢႆး ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇၼႆၶႃႈ။ ၵူၼ်းပိုၼ်ႉတီႈမိူင်းပေႃႈလၢတ်ႈဝႃႈ သိုၵ်းမၢၼ်ႈတင်းသိုၵ်းတႆး SSPP လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း။ လႆႈငိၼ်းဝႃႈ သိုၵ်းမၢၼ်ႈၶိုၼ်းထွႆထွၼ်သေလႄႈ သဵင်ၵွင်ႈၸင်ႇယဵၼ်ၵႂႃႇ ဝႃႈၸိူင်ႉၼင်ႇၼႆ။ ဢွင်ႈတီႈဢၼ်ပဵၼ်ပၢင်တိုၵ်းၵၼ်ၼၼ်ႉ ပဵၼ်တီႈလွႆၵွင်းတုၺ် တီႈၼၼ်ႈသမ်ႉၼႆ မီးဝႆႉ သိုၵ်းတႆး SSPP သိုၵ်းၵူဝ်းၵၢင်ႉ MNDAA လႄႈ သိုၵ်းရၶႅင်ႇ AA ၸိူဝ်းၼႆႉၼႆၶႃႈ။ ဢိင်ၼိူဝ်လွင်ႈၼႆႉသေ ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈ ၶတ်းၸႂ်တိတ်းတေႃႇ ၸဝ်ႈႁၢၼ်တၢၼ်းဢွင်ႇ လၢႆလၢႆၵမ်းၵေႃႈ ဢမ်ႇႁပ်ႉသၢႆ ဝႃႈၼင်ႇၼႆ။ ႁွင်ႈၵၢၼ်ၾၢႆႇပိုၼ်ၽၢဝ်ႇ SSPP တႄႉၵေႃႈ ဢွၵ်ႇဝႆႉဝႃႈ သိုၵ်းမၢၼ်ႈတပ်ႉ ၶလယ 79 လုၵ်ႉတၢင်းၼွင်ၶမ်း ၵႂႃႇတၢင်းပဵင်းဢွႆႈသေလႄႈ ၶိုၼ်ႈလေႃႇတိုၵ်းတပ်ႉပၢင်သဝ်း ၸုမ်းဢူၺ်းလီသၢမ်ၸုမ်း ဢၼ်ပၵ်းသဝ်းဝႆႉ ၼိူဝ်လွႆၵွင်းတုၺ်ၼၼ်ႉ သွင်ၾၢႆႇလႆႈပဵၼ်ပၢင်တိုၵ်းၵၼ် တေႃႇထိုင်ယၢမ်းႁူဝ်ၶမ်ႈ 8 မူင်း 15 သဵင်ၵွင်ႈၸင်ႇယဵၼ်။ ၽွင်းသွင်ၾၢႆႇပဵၼ်ပၢင်တိုၵ်းၵၼ်ၼၼ်ႉ သိုၵ်းမၢၼ်ႈလုၵ်ႉတီႈၵွင်းတပ်ႉ 105 လၵ်းၶႃႈၼေႃႈ 105 လၵ်းၶႃႈ ဢဝ်ၶိူင်ႈလူင် 120 ယိုဝ်းၸွႆႈၵႂႃႇတၢင်းပၢင်တိုၵ်းၼၼ်ႉ ဢမ်ႇယွမ်း 12 လုၵ်ႈ ၵူၺ်းၵႃႈဝႃႈ ဢမ်ႇမီးလွင်ႈတုမ်ႉတိူဝ်ႉၽႂ် ဝႃႈၼႆၶႃႈ။ မိူဝ်ႈလိူၼ်ဢေႃးၵၢတ်ႉၶႃႈၼေႃႈ လိူၼ်ထူၼ်ႈထီႉ 8 ပူၼ်ႉမႃးၼၼ်ႉၼႆႉ သိုၵ်းလူင်ပွင်ၸိုင်ႈမၢၼ်ႈ ႁႅၼ်းသိုၵ်းလေႃႇတိုၵ်း တီႈလွႆၵွင်းတုၺ်ၼႆႉမႃးယဝ်ႉၵမ်းၼိုင်ႈၼႆ ၾၢႆႇပွင်ၶၢဝ်ႇ SSPP ဢွၵ်ႇဝႆႉၼင်ႇၼႆ။ ထႅင်ႈၾၢႆႇၼိုင်ႈၵေႃႈၼႆ ယူႇတီႈတပ်ႉသိုၵ်းမၢၼ်ႈ လူင်ပွင်ၸိုင်ႈ ပိုၼ်ၽၢဝ်ႇၵိုတ်းတိုၵ်းၾၢႆႇလဵဝ်ဝႆႉ တေႃႇထိုင်ပီ 2020 သဵင်ႈၼႆသေတႃႉ လိူၼ်ၼူဝ်ႇဝႅမ်ႇပႃႇ လိူၼ်ထူၼ်ႈ 11 လႄႈတင်း လိူၼ်တီႇသႅမ်ႇပႃႇ လိူၼ်ထူၼ်ႈ 12 ၼႆႉ ႁႅၼ်းသိုၵ်းလေႃႇတိုၵ်း ၸုမ်းယိပ်းၵွင်ႈၵၢင်ႇႁၢဝ်ႈႁႅင်း။ မိူဝ်ႈႁူဝ်လိူၼ်ထူၼ်ႈ 12 ၼႆႉမႃးၵေႃႈၼႆ ႁႅၼ်းသိုၵ်းလေႃႇတိုၵ်း TNLA တၢင်းပွတ်းၼမ်ႉတူႈၼႆႉမႃး ဢမ်ႇယွမ်းသွင်ပွၵ်ႈ ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ မႃးထွမ်ႇၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ပၢင်ၵုမ်ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး ၸတ်းႁဵတ်းၵႂႃႇယဝ်ႉတူဝ်ႈလီငၢမ်း။ ပၢင်ၵုမ်လူင် CSSU ၸတ်းႁဵတ်းဢုပ်ႇဢူဝ်းၵၼ်ၼိူဝ်ဢွၼ်ႊလၢႆႊ မီးၽူႈၼမ်းၽူႈဢွၼ်ႁူဝ်ၸိၵ်းၸွမ် လၢႆၸုမ်းလၢႆၸဝ်ႈ ၶဝ်ႈႁူမ်ႈ။ မိူဝ်ႈဝၼ်းထီႉ 17 ၶႃႈၼေႃႈ 17 ထိုင် 19 လိူၼ်ထူၼ်ႈ 12 ပီ 2020 တႃႇၶၢဝ်းတၢင်း 3 ဝၼ်းၼၼ်ႉ ယူႇတီႈၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၸတ်းႁဵတ်းပၢင်ၵုမ်လူင်ပီ 2020 တၢင်းဢွၼ်ႊလၢႆႊ လႆႈဢုပ်ႇဢူဝ်းၵၼ်ၵႂႃႇလၢႆလွင်ႈ မိူၼ်ၼင်ႇ ပၢင်ၵုမ်လူင်ပီ 121 ပၢင်လူင် ဢၼ်ၸတ်းႁဵတ်းယဝ်ႉတူဝ်ႈၵႂႃႇ မိူဝ်ႈၼႂ်းလိူၼ်ထူၼ်ႈထီႉ 8 ဢုပ်ႇၵၼ်လွင်ႈပၢင်လိူၵ်ႈတင်ႈ 2020 ဢၼ်ၸတ်းႁဵတ်းယဝ်ႉတူဝ်ႈလီငၢမ်းၵႂႃႇလႄႈ ပိုၼ်ႉတီႈဢၼ်ပႆႇလႆႈၸတ်းႁဵတ်း လွင်ႈပၢင်တိုၵ်းၼႂ်းၸိုင်ႈတႆးလႄႈ ၵၢၼ်လူင်းတိုၼ်းၶႃႈၼေႃႈ ၵၢၼ်လူင်းတိုၼ်းၶႄႇ ဢၼ်လွၵ်ႇငိုတ်ႈလွင်ႈသုၼ်ႇလႆႈလႄႈ လွင်ႈႁူမ်ႇလူမ်ႈၵူၼ်းမိူင်းယူႇ ၸဵမ်ၸိူဝ်းၼႆႉ။ ၸၢႆးၵျေႃႇၺုၼ်ႉ ၽူႈၶၢၼ်ပၢၵ်ႇ CSSU လၢတ်ႈဝႃႈ ပၢင်ၵုမ်ပွၵ်ႈၵမ်းၼႆႉ လၢၵ်ႇလၢႆးသင်လႃႇ ပေႃးဝႃႈၼႆၸိုင် ပၢင်ၵုမ်ႁဵတ်းတၢင်းဢွၼ်ႊလၢႆႊၼႆလႄႈ ၼႆ လူင်ပွင်ၸိုင်ႈၵေႃႈ ဢမ်ႇၸၢင်ႈႁၢမ်ႈႁဝ်း။ ၵူႈပွၵ်ႈတႄႉၵေႃႈၼႆ မိူၼ်ၸိူင်ႉၼင်ႇ မိူဝ်ႈႁဵတ်းတီႈတႃႈၵုင်ႈ 2016 ၵေႃႈၺႃးႁၢမ်ႈၼၼ်ႉၼေႃႈ။ ၶဝ်ဢမ်ႇႁၢမ်ႈမႃးတီႈ CSSU ၵမ်းသိုဝ်ႈသေတႃႉၵေႃႈ ၶဝ်ပၼ်ႁႅင်းဢီးၵႂႃႇတီႈႁူင်းႁႅမ်း တီႈဢၼ်ၸတ်းႁဵတ်းၸိူဝ်းၼႆႉ။ မိူၼ်ၼင်ႇတေၵႂႃႇႁဵတ်းတီႈမိူင်းထႆးၼႆၵေႃႈ ၶဝ်ယင်းပၼ်ႁႅင်းဢီးၵႂႃႇတီႈလူင်ပွင်ၸိုင်ႈထႆး ဢမ်ႇပၼ်ႁဵတ်းၼႆၼေႃႈ။ ပီၼႆႉတႄႉၵေႃႈ လႆႈၸတ်းႁဵတ်းသွင်ၵမ်းယဝ်ႉ။ မိူဝ်ႈလိူၼ်ထူၼ်ႈထီႉ 3 ႁဵတ်းၵမ်းၼိုင်ႈ၊ လိူၼ်တီႇသႅမ်ႇပႃႇၶႃႈၼေႃႈ လိူၼ်ထူၼ်ႈ 12 ၼႆႉၵမ်းၼိုင်ႈ၊ မိူဝ်ႈလိူၼ်မၢတ်ႉၶျ်ၶႃႈၼေႃႈ လိူၼ်ထူၼ်ႈထီႉ 3 တႄႉၵေႃႈ ဢမ်ႇမီးၵူၼ်းလူင်ၶဝ်ႈႁူမ်ႈပၢင်ၵုမ်။ တေႃႈလဵဝ်တႄႉၵေႃႈ ၽူႈၼမ်းၸိၵ်းၸွမ် လႆႈၶဝ်ႈႁူမ်ႈၸွမ်းၵူႈၵေႃႉၼႆ ၼႆလႄႈၼႆ လႆႈဝႃႈပဵၼ်ပၢင်ၵုမ်ဢၼ်ၶႅမ်ႉလႅပ်ႈတႄႉတႄႉယူႇ ဝႃႈၼႆၶႃႈဢေႃႈ။ ပၢင်ၵုမ်ဢွၼ်ႊလၢႆႊပွၵ်ႈၵမ်းၼႆႉၶႃႈ မီးႁူဝ်ပဝ်ႈပႃႇတီႇႁူဝ်သိူဝ် ၸဝ်ႈၶုၼ်ထုၼ်းဢူး ၽူႈၼမ်းၼႃႈပႃႇတီႇမႂ်ႇသုင်ၸိုင်ႈတႆး ၸွမ်သိုၵ်းလူင်သိူဝ်ထဵၼ်ႇ၊ ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း၊ ၽူႈၼမ်းသိုၵ်းၵူၼ်းမိူင်းၵႃလိ ၸွမ်ႁၢၼ်ၵၢႆႇၾႃႉ ဢိၵ်ႇတူဝ်တႅၼ်းလၢႆမူႇလၢႆၸုမ်း ၶဝ်ႈႁူမ်ႈတင်းမူတ်း 65 ၵေႃႉ။ ႁူဝ်ပဝ်ႈလူင်ပႃႇတီႇသိူဝ်ၽိူၵ်ႇ လုင်းၸၢႆးဢၢႆႈပဝ်ႇတႄႉၵေႃႈ ယွၼ်ႉပၢႆးယူႇလီဢမ်ႇတဵမ်ထူၼ်ႈလႄႈ ဢမ်ႇလႆႈၶဝ်ႈႁူမ်ႈၸွမ်း သူင်ႇတူဝ်တႅၼ်းၶဝ်ႈႁူမ်ႈ ဝႃႈၼႆၶႃႈ။ ပၢင်ၵုမ်လူင် CSSU ပွၵ်ႈၼႆႉ ယွၼ်ႉတၢင်းပဵၼ်ၶူဝ်ႊဝိတ်ႉ 19 သေ လႆႈၸတ်းႁဵတ်းဢုပ်ႇဢူဝ်းၵၼ်ၼိူဝ်ဢွၼ်ႊလၢႆႊ။ ၼိူဝ်ဢွၼ်ႊလၢႆႊဢဝ်ၼႆၶႃႈၼေႃႈ။ ၵွင်ပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၼႆႉ မီးၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA၊ ပႃႇတီႇသိူဝ်ၽိူၵ်ႇ SNDP၊ ၵွင်ႁူမ်ႈသၢင်ႈၸိုင်ႈတႆး SSJAC ဢၼ်မီးပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA၊ ပႃႇတီႇႁူဝ်သိူဝ် SNLD လႄႈ တပ်ႉသိုၵ်းၵူၼ်းမိူင်းသႅင်ၵႅဝ်ႈ ၶဝ်ပႃးဝႆႉ ႁူမ်ႈၵၼ်ၵေႃႇတင်ႈမႃးၶႃႈၼေႃႈ။ မိူဝ်ႈပီ 2013 ယိူင်းဢၢၼ်းတႃႇၵေႃႇသၢင်ႈလွင်ႈယုမ်ႇယမ်ၼႂ်းတႆးလႄႈ တင်းၸၢဝ်းၶိူဝ်းၼႂ်းမိူင်းတႆး။ ယၢမ်းလဵဝ်ၼႆႉ မီးၸုမ်းၵူၼ်းၼုမ်ႇ ၸုမ်းၼၢင်းယိင်းတႆး ဢိၵ်ႇၸုမ်းတူင်ႉၼိုင်တူင်ႇဝူင်းၵူၼ်းၼႂ်းၸိုင်ႈတႆး ၶဝ်ႈႁူမ်ႈပွင်ၵၢၼ်ဝႆႉပႃးၼႆၶႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ မႃးထွမ်ႇၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ႁဝ်းၶႃႈမႃးတူၺ်းၶၢဝ်ႇႁူဝ်ၼႆႉၶႃႈၼေႃႈ။ ဝၢႆးပဵၼ်ပၢင်တိုၵ်းၵၼ်တင်း KNU ယဝ်ႉၼႆ သိုၵ်းမၢၼ်ႈတိူဝ်းလွင်ႈႁူမ်ႇလူမ်ႈၼႂ်းဝဵင်းမျႃႉဝတီႇ ဝႃႈၸိူင်ႉၼင်ႇၼႆ။ ၸူဝ်ႈၽွင်းယၢမ်းၼႆႉၶႃႈ သိုၵ်းလူင်ပွင်ၸိုင်ႈမၢၼ်ႈ ဢဵၼ်ႁႅင်းတင်းၼမ်ၼႆ တိူဝ်းဢဝ်လွင်ႈႁူမ်ႇလူမ်ႈ ၸွမ်းၼႂ်းဝဵင်းလႄႈ ၼွၵ်ႈဝဵင်းမျႃႉဝတီႇ မိူင်းယၢင်း ၸွမ်းလႅၼ်လိၼ်မိူင်းယၢင်း မိူင်းထႆးတင်းၼမ်လႄႈ ၵူၼ်းၼႂ်းပိုၼ်ႉတီႈမႆႈၸႂ် ၵူဝ်လႆႈပဵၼ်ပၢင်တိုၵ်းၼႆၶႃႈ။ ၵူႈပွၵ်ႈတႄႉၵေႃႈ ၸွမ်းလႅၼ်လိၼ်မိူင်းယၢင်း မိူင်းထႆးၼၼ်ႉၼႆ တေလႆႈႁၼ်ၸုမ်းတပ်ႉပႂ်ႉလႅၼ်လိၼ် ဢၼ် BGF ၶႃႈၼေႃႈ ဢၼ်ၸဝ်ႈသိုၵ်းလူင် ၸေႃးၶျိတ်ႉတူႇ ဢွၼ်ႁူဝ်ၼၼ်ႉ ဢဝ်ႁူမ်ႇလူမ်ႈဝႆႉၵူၺ်း။ တႄႇဢဝ်ဝၼ်းထီႉ 11 လိူၼ်ထူၼ်ႈ 12 ပီ 2020 လိူၼ် 12 လွင် 12 ၶမ်ႈ ပီတႆး 2114 ၼီႈၼၼ်ႉမႃး သိုၵ်းမၢၼ်ႈတိူဝ်းလွင်ႈႁူမ်ႇလူမ်ႈမႃးႁၢဝ်ႈႁႅင်း ဝႃႈၼႆၶႃႈ။ ၾၢႆႇသိုၵ်းမၢၼ်ႈတႄႉၵေႃႈ လၢတ်ႈဝႃႈ ယွၼ်ႉပိူဝ်ႈတီႉၺွပ်းလႆႈၵႃးၸပၢၼ်ႇ ဢၼ်လုၵ်ႉၾၢႆႇတၢင်းမိူင်းထႆးသေဢဝ်လႄႈ လၵ်ႉတေႃႉတၢင်ႇၶဝ်ႈမႃးၼႂ်းမိူင်းႁူမ်ႈတုမ်လႄႈ ၸင်ႇလႆႈဢဝ်ႁူမ်ႇလူမ်ႈသေ ၵဵဝ်ႇၵပ်းလူၺ်ႈလွင်ႈ တေႃႇလွင်းႁူင်းၵႃႇသီႇၼူဝ်ႇၸိူဝ်းၼၼ်ႉတႄႉၵေႃႈ သိုၵ်းမၢၼ်ႈႁူမ်ႈမိုဝ်းၵၼ်တင်းပလိၵ်ႈမၢၼ်ႈသေဢဝ်လႄႈ သိုပ်ႇႁဵတ်းသၢင်ႈၵႂႃႇယူႇ ဝႃႈၼႆၶႃႈ။ ၵူၺ်းၵႃႈဝႃႈ ၵူၼ်းၼႂ်းပိုၼ်ႉတီႈတႄႉၵေႃႈ လၢတ်ႈဝႃႈ ဝၢႆးသေသိုၵ်းမၢၼ်ႈတင်းတပ်ႉၸုမ်းႁႃႈ ႁူမ်ႈတုမ်ၸိူဝ်ႉၸၢတ်ႈယၢင်း တပ်ႉသိုၵ်းၸိူဝ်ႉၸၢတ်ႈယၢင်း KNU KNLA ပဵၼ်ပၢင်တိုၵ်းၵၼ် ၸွမ်းပိုၼ်ႉတီႈမႄႈဝၢႆႇ ၸႄႈတွၼ်ႈၽႃပူၼ်ႇမႃးၼႆႉ သိုၵ်းမၢၼ်ႈၸင်ႇမီးလွင်ႈၶဝ်ႈၵႂႃႇဢဝ်ႁူမ်ႇလူမ်ႈၸွမ်းမျႃႉဝတီႇ ဝႃႈၼႆ။ ၼွၵ်ႈလိူဝ်သေၼၼ်ႉၶႃႈ ၵမ်ႈၽွင်ႈၵေႃႈ လၢမ်းၶၢတ်ႈဝႃႈ တေပဵၼ်ယွၼ်ႉပိူဝ်ႈလွင်ႈၵေႃႇသၢင်ႈဝဵင်းမႂ်ႇ ၼႂ်းဝဵင်းမျႃႉဝတီႇ မီးၼႃႈလိၼ်ငဝ်ႈၸိုင်ႈ တပ်ႉပႂ်ႉလႅၼ်လိၼ် BGF ဢၼ်ပေႃႈလဵင်ႉလၢဝ်းပၢၼ်းၶႄႇၶဝ် လူင်းတိုၼ်းလၢင်းသေ ၵေႃႇသၢင်ႈဝႆႉ မီးၸိုဝ်ႈဝႃႈ သူၺ်ႇၵူၵ်ႉၵူဝ်ႇၼၼ်ႉ ၾၢႆႇၵေႃႇသၢင်ႈဝဵင်းမႂ်ႇၶဝ် တိူဝ်းၶွၵ်ႈတီႈလိၼ်ၼမ်လိူဝ်သေ ဢၼ်လူင်ပွင်ၸိုင်ႈတမ်းဝၢင်းဝႆႉပၼ်ၼၼ်ႉ ဝႃႈၼႆၼႆၶႃႈဝႃႈ။ ၸွမ်းၼင်ႇသိုဝ်ႇၶၢဝ်ႇၼႂ်းမိူင်းႁူမ်ႈတုမ် ဢွၵ်ႇၶၢဝ်ႇဝႆႉၼၼ်ႉ ယွၼ်ႉဝႃႈ မိူဝ်ႈဢွၼ်တၢင်းၼႆႉ ၸွမ်းလႅၼ်လိၼ်မိူင်းယၢင်း မိူင်းထႆး ႁိမ်းႁွမ်းဝဵင်းမျႃႉဝတီႇလႄႈ ဝဵင်းမႄႈသွတ်ႇ ၾၢႆႇမိူင်းထႆး တီႉၺွပ်းလႆႈယႃႈမဝ်းၵမ်တင်းၼမ် ႁူမ်ႈတင်းၶိူင်ႈယိပ်းၵွင်ႈၵၢင်ႇ ဢၼ်တေသူင်ႇၵႂႃႇၶၢႆပၼ်ၼႂ်းမိူင်းရၶႅင်ႇၼႆလႄႈ သိုၵ်းမၢၼ်ႈလူင်းပိုၼ်ႉတီႈ ၸွပ်ႇထၢမ်လွင်ႈၼၼ်ႉၵေႃႈ ၸၢင်ႈပဵၼ်လႆႈၼႆၶႃႈဝႃႈ။ ၽူႈမီးပုၼ်ႈၽွၼ်း ၾၢႆႇဢုပ်ႉပိူင်ႇဝဵင်းမျႃႉဝတီႇ လၢတ်ႈဝႃႈ လွင်ႈဢၼ်သိုၵ်းမၢၼ်ႈဢဝ်ႁူမ်ႇလူမ်ႈၸွမ်းပိုၼ်ႉတီႈဝဵင်းမျႃႉဝတီႇၼႆႉ ပဵၼ်ယွၼ်ႉပိူဝ်ႈၾၢႆႇမိူင်းထႆးၶဝ် တိူဝ်းလွင်ႈႁူမ်ႇလူမ်ႈဝႆႉထႅင်ႈ တိူဝ်းလွင်ႈႁူမ်ႇလူမ်ႈဝႆႉၼႆၶႃႈဝႃႈ။ ထႅင်ႈလွင်ႈၼိုင်ႈၵေႃႈ ပေႃးတူၺ်းငဝ်းလၢႆးမိူင်းတႆးလႄႈတင်းမိူင်းရၶႅင်ႇၵေႃႈ တေႁူႉၸႅင်ႈလႅင်းလီယူႇ ယွၼ်ႉသင်ၼႆ သင်ဝႃႈၵူႈၾၢႆႇၾၢႆႇ ၾၢင်ႉသတိသေ တူင်ႉတိုၼ်ႇယူႇတႃႇသေႇတႄႉၵေႃႈ သိုၵ်းမၢၼ်ႈၵေႃႈ ဢမ်ႇၸၢင်ႈႁဵတ်းသင်တႄႉတႄႉၼင်ႇၵဝ်ႇ ဝႃႈၼႆၶႃႈ။ ပေႃးမႃးတူၺ်းငဝ်းလၢႆးဝဵင်းမျႃႉဝတီႇ ၸူဝ်ႈၽွင်းယၢမ်းၼႆႉၼႆၸိုင် ဢွင်ႈတီႈၸိုဝ်ႈသဵင်လိုဝ်း ဢွင်ႈတီႈဢၼ်လွင်ႈယႂ်ႇၵူႈတီႈတီႈ ၼႂ်းဝဵင်းၼၼ်ႉၼႆ သိုၵ်းမၢၼ်ႈဢဝ်ႁူမ်ႇလူမ်ႈဝႆႉတင်းဝၼ်း။ ပေႃးထိုင်ယၢမ်းၵၢင်ၶိုၼ်းၼႆၵေႃႈ သိုၵ်းမၢၼ်ႈလႄႈတင်းပလိၵ်ႈမၢၼ်ႈ ႁူမ်ႈၵၼ်သေလႄႈ ဢဝ်ႁူမ်ႇလူမ်ႈဝႆႉသေဢမ်ႇၵႃး ႁေႃႈၵႃးပၼ်ႇလဵပ်ႈပႂ်ႉယၢမ်းဝႆႉတႃႇသေႇၼႆၶႃႈဝႃႈ။ ဢေႃႈ ငဝ်းလၢႆးပဵၼ်ဝႆႉၸိူင်ႉၼႆၼႆၶႃႈၼေႃႈ။ ၶႃႈ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉဝႃႈၸိူင်ႉၼင်ႇၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵတ်းယဵၼ်ၵၼ်ၵူႈၵေႃႉသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။